လီၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၼႃႇၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီး တီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢမ်ၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတေႃးဝႃႇ တင်းသိူဝ်း ႁႂ်ႈမူၼ်ႈသိူဝ်း ပၼ်တိူဝ်း သိုင်ႈၵတ်းယဵၼ်။ သဝ်းတႃႇၼ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း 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 သိုင်ႈၵတ်းယဵၼ်။ ဝေႇယႃႇဝိသ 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 တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ၸႂ်ၵျၢမ်ႇ ယၢမ်းလႂ်ၵေႃႈထၢပ်ႇတႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်း၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၶဵဝ်ႈၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈတေႃႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၼ်ပေႃးမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်မဝ်ႇၵႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ တႄႇငဝ်ႈၶၢဝ်းၼႃႈလီ ၵွင်းမွင်းယၢမ်းမႃး လႆႈမီးတၢင်းၵဵဝ်ႇၸႃး တႃႇဝုၼ်ပုၼ်ႈၽွၼ်း ၸဵမ်ဝၼ်းဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈၸၢတ်ႈလႂ်ပၢၼ်လႂ် ၵၢပ်ႈလႂ်ပၢၼ်လႂ် ပီလႂ်လိူၼ်လႂ် ဝူင်ႈဝၼ်းၶိင်ႇၼႃႇလီ ၵွင်းမွင်းယၢမ်းလႂ်သေတႃႉၼႆၵေႃႈ ၸိူဝ်းၸႃႉလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ ပဵၼ်တၢင်းသၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ႁဵတ်းႁႂ်ႈပၢၼ်ၵူၼ်း ဢမ်ႇလႆႈသိူဝ်းလူၼ်ႉမုၼ်းပျေႃႇ ဢမ်ႇလႆႈၵျေႃႇၸဵဝ်း ၸဵမ်ဢၼ်တၢင်းၵိၼ် တၢင်းၼုင်ႈ တၢင်းယမ်ႉ တၢင်းၵႂႃႇတၢင်းပႆ တၢင်းၼုင်ႈတၢင်းဝႆၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ တီႈလႆႈၽိတ်းပိူင်ႈ ႁိူင်းၵိူင်းတေႃႇၵၼ်ၼႆလႄႈ ႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး ၵဵဝ်ႇၸႃးၶၢဝ်းၼႃႈလီ ၵွင်းမွင်းယၢမ်းမႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈမီးၸႂ်တႃႇတီႈတေပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ တေႃႇၵၼ်သေလႄႈ တႄႇဢဝ်ၼႆႉၵႂႃႇၼႃႈ ယႃႇပေလႆႈမီးၽွင်းယၢမ်းတႃႇတီႈတေ လႆႈၽိတ်းပိူင်ႈ ႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼင်ႇႁိုဝ်တေဢမ်ႇမီးတၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ တီႈပဵၼ်ဢၵုသူဝ်ႇ မႃးသၼ်ၶတ်းတၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်ပီႈၼွင်ႉတႆး တေလႆႈသိူဝ်းလူၼ်ႉမုၼ်းပျေႃႇ ၼင်ႇႁိုဝ်ၵျေႃႇ တၢင်းႁႃၵိၼ်ႁႃယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တၢင်းၶိုင်ပွင်ၼႃႈၵၢၼ်ၼႃႈႁိူၼ်း ၼင်ႇႁိုဝ်ပီႈၼွင်ႉတႆး တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶတ်းၸႂ်ၶႃႈ ၶႂၢင်းၽႃႈၶႃႈ လႆႈၽိတ်းပိူင်ႈ ႁိူင်းၵိူင်းတေႃႇၵၼ်ၵေႃႈယဝ်ႉ ယဝ်ႉၵေႃႈ ၶႅၼ်းတေႃႈႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈမၼ်ႈၸႅတ်ႈၸႅင်ႈ တၢင်းလႅင်းပၢင်ႇ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈဢဝ်ပိၺ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၼႆၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူႈၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေ တိသရၼေၼ သႁ တိ sīlaṃ dhammaṃ yācāmi, anuggahāṃ katvā sīlaṃ detha me bhante. Dutiyampi ahaṃ bhante tisaraṇena saha pañca sīlaṃ dhammaṃ yācāmi, anuggahāṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañca sīlaṃ dhammaṃ yācāmi, anuggahāṃ katvā sīlaṃ detha me bhante. Āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃႈယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ပႃးတေႃႇပီႈၼွင်ႉဢမျႃးႁဝ်းၶႃႈ။ ဢိတင်ႇ တႃႇၼကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ်ၵေႃႈယဝ်ႉၶႃႈ ယူႇၼႂ်းသၽႃႇဝ ဢယွႆႇၵႃႈႁိုဝ်ၵေႃႈယဝ်ႉ လေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း မေႃၶိုင်ပွင် မေႃႁွမ်သိမ်းဝႆႉၼႆၵေႃႈ တေပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸၢမ်းလႆႈ တင်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ တင်းၸၢတ်ႈၼႆႉလႄႈ ၸၢတ်ႈၼႃႈ။ တွၼ်ႈတႃႇဝုၼ်ႇပုၼ်ႈၽွၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁၢင်ႈလီ လႅပ်ႈလဝ်းတၢၼ်ႇလႂ် ပၢၼ်ပဵၼ်ၵူၼ်း လႆႈႁၢင်ႈၶိူင်ႈ ႁၢင်ႈလီတၢၼ်ႇလႂ်သေတႃႉၼႆၵေႃႈ ၸႃႉၸိူဝ်းၼႆႉ ၸႂ်ႉၸၢမ်းလႆႈ မိူဝ်ႈၽွင်းယၢမ်းတိုၵ်ႉယူႇၼႂ်းမိူင်းၵူၼ်း ၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ တႃႇၼတၢင်းလီ ၵွင်မူးၵုသူဝ်ႇ ၵုသူဝ်ႇလႄႈ ဢၵုသူဝ်ႇ ဢလူဝ်ႇၸၢတ်ႈလႂ်ပၢၼ်လႂ် ၸႂ်ႉလႆႈၸၢမ်းလႆႈတႃႇသေႇ။ သႃႇထု ဢၼုမေႃးတၼႃႇ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ်ၵေႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ်ယဝ်ႉၼႆၵေႃႈ လႆႈၵုသူဝ်ႇ ဢၵျူဝ်းၼမ် တွၼ်ႈၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶွပ်ႈၶုၼ်မုၼ်တၢင်း ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ႇၵဝ်ႇ ထွမ်ႇငိၼ်းတၢင်းၼႆႉဢေႃႈ။ ထွမ်ႇၵူႈဝၼ်းၶႃႈ၊ ၼဵၵ်းတိတ်းတၢမ်းယဝ်ႉၶႃႈ၊ သျႄးပၼ်ယဝ်ႉၶႃႈ။ ဢလူဝ်း ပုၵ်ႈၸေႃႇၵူႈၵႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၶႃႈ၊ ၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉၵၼ်ယဝ်ႉၶႃႈ။ ႁိူၼ်းယေး ၽူဝ်မေးလႆႈယူႇလႆႈသဝ်း ပၢၼ်ၵူၼ်းႁဝ်း လုၵ်ႈလၢင်းဢမ်ႇတိုဝ်ႈတၼ်ယဝ်ႉၶႃႈ။ ယူႇတၢင်းၼႆႉ ပုၵ်ႈၸေႃႇလႆႈတီႈလႂ်၊ တၢင်းၼၼ်ႉ ပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ လႆႈပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ႇၵဝ်ႇ 062-649-9249။ ဢၼ်ၼႆႉ မၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ႇၵဝ်ႇၼေႃႈ။ တေဢဝ်ၶိင်ႇၼႃႇလီႇ ၵွင်မွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉ 5 မိၼိတ်ႉ 10 မိၼိတ်ႉ ပွင်ႇၸႅင်ႈလႅင်း တွင်ႈထၢမ်ဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး လႆႈဢေႃႈၼေႃႈ။ ၸွႆႈၵၼ်ၶိုင်ပွင်ၶႃႈ။ ၼင်ႇႁိုဝ် ၸိူဝ်ႉၶိူဝ်းတႆး တေမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပူႇႁဝ်းၼၢႆးႁဝ်း တေလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ်ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းသႅဝ်းၵႂႃႇၼႃႈ ၶႅမ်ႉလီၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်ႉၸၢတ်ႈ လႆႈယိူၼ်ႉၼိူဝ်ႉယိူၼ်ႉပႃပႃ ၸိူဝ်ႉၸၢတ်ႈၵဵဝ်ႇၸႃႇ လႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ၵျႃႇသပတေး ဝၼ်းၽတ်း တီႈ 13 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 လွင်ႈ 8 ၶမ်ႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း။ ၵူၺ်းၼႃႇဝႃႈ လိူၼ် 12 ဢၼ်ဝႃႈၼၼ်ႉၵေႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃး ဝၼ်းၵၢၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ်ၵေႃႈယဝ်ႉ ၸိူဝ်းၸႃႉမီးပၵ်းပိူင်လႄႈ မီးယိူင်းမၢႆ ပိူၼ်ႈလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းတၢင်းသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႇ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ တေၸႃႉတႄႇၼႃႈႁိူၼ်းတႃယေး တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵၼ် ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်မဝ်းၵႃး ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃးပႃး ပႅၵ်ႉသမ်ႉဝႃႈ ပဵၼ်လိူၼ် 12 ပဵၼ်လိူၼ်ၵူပ်ႉသေတႃႉၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၵၢၼ်တႄႇၼႃႈႁိူၼ်းလႄႈ မၼ်းၵႅၼ်ႇၵၼ် လွင်ႈၼႆႉလီငိူင်ႉဝႄႈလွင်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မဝ်းၵႃး ႁူပ်ႉထူပ်းၺႃးပဵၼ်ၽီၵိၼ်ပဵတ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ လွင်ႈတႄႇၼႃႈႁိူၼ်းလီယိူၼ်ႉလီငိူင်ႉလီဝႄႈဝႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈလီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈပဵၼ်ပုၼ်ႈၽွၼ်းလီဢေႃႈ။ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ ပဵတ်းမဵဝ်းလဵဝ် ၵွပ်ႈပိူဝ်ႈၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသိပ်း ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပၼ်ပိူၼ်ႈ ႁဝ်းပွႆႇၵူႈပွႆႇႁိမ်ၵႂႃႇ တေပဵၼ်ၽွၼ်းလီၼႃႇ တင်းသွင်ပႃႈသွင်ၽၢႆႇ။ ပၢင်ဢေႃႈလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်းပႃး တေပဵၼ်ပုၼ်ႈၽွၼ်းလီ တင်းၽူႈပွႆႇၵူႈပွႆႇႁိမ် ၸွႆႈထႅမ်တေႃႇၶဝ် ၶဝ်လႆႈၵူႈလႆႈႁိမ်ၵႂႃႇ မၼ်းၵေႃႈတေႁဵတ်းတေႃႇၵေႃႇမၢၼ် တႃႇဝုၼ်ႇပုၼ်ႈၽွၼ်း တင်းသွင်ၽၢႆႇ တေဢမ်ႇလႆႈဢုၵ်ႉၸႃႇပိၵ်ႉၸေး တေဢမ်ႇလႆႈဢဝ်ငိုၼ်းၶမ်းၼၼ်ႉမႃးၶိုၼ်း ပဵၼ်ယၢၼ်ႇသူႇၵၼ် ထလိတ်ႉထေႃးယၢမ်း တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉၼႃႇၶႃႈ။ မိူၼ်ၼင်ႇသိူဝ် မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်း မဵတ်ႉတႃႇတေႃႇၼူၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇမၢပ်ႇဢမ်ႇမႂ်း ဢမ်ႇထႃႈဢမ်ႇပွင်ႉ ဢမ်ႇႁႅမ်ဢမ်ႇငႅၼ်းႁင်းတေႃႇၵၼ် ဢမ်ႇၸၼ်ၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၶိုၼ်ႈလုမ်းတၢင်ႇတၢင်းၽိတ်းတေႃႇၵၼ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ်ၽႃႉ တီႈသႅင်ႇၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇသီႇၼႃႈမိူင်း ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶၢႆႉၶပ်ႉၶူဝ်းၵုၼ်ႇမႂ်ႇၵေႃႈ တႆႈ တဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ၊ ၶၢႆႉတီႈယူႇတီႈၵိၼ်ၵေႃႈ လၢတ်ႈတႃႇသေႇ၊ ႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးၽုၵ်ႇသွမ်ႈ။ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီဢေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းတိုၵ်းၼႂ်းလွၵ်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈလီၶႃႈ။ သူးတွင်းထိုင်ၶႃႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇ မိူဝ်ႈၼႆႉ ၵူဝ်းၵႆႇၽႆးၸပ်းတဵၼ်းတႆးလႆႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၼႆႉၶႃႈ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႄႈ လႂ်ပၢတ်ႈလႂ်ၵေႃႈယဝ်ႉ တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ တီႈလႆႈတွင်ႈထၢမ် သၢင်ႇၵၢၼ်းသၢင်းပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် တႃႇတီႈတေလူႇၽြႃး သၢင်ႈၽြႃး တႃႇတီႈတေၽိတ်ႈပၢင်းၽြႃး မႃးၵူဝ်းၵႆႇ တီႈယူႇတီႈၵိၼ် တီႈႁိူၼ်းတီႈယေး ၽူဝ်မေး ၼင်ႇႁိုဝ်တေမီးတီႈၵူဝ်ယမ် တေမီးတီႈၼပ်ႉယမ် တေမီးတီႈၵူဝ်းၵႆႇဝိၼ်ႇဝၢႆႇ ၵျၢမ်ႇမႃႇၶတ်းၸႂ် လူင်းဢလၢင်းလွင်ႈလႂ် တင်းၸႅတ်ႈၸၢင်ႇမူတ်းသႂ် ဢေႃးဝႃႇတတြႃး ၵျိူဝ်းၸႃး ႁႂ်ႈႁဝ်းၶႃႈလႆႈၽတိပတိ ပူႇၸေႃႇ ၵူဝ်းၵႆႇဝႆႈ တင်းၶမ်ႈတင်းၼႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁူပ်ႉထူပ်းၺႃး တၢင်းၵျိူဝ်းၸႃး ၼင်ႇႁိုဝ်တေလႆႈဢွင်ႇပွင်ႇဝႃႈ တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းႁုပ်ႈ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၸွင်ႈၽိူၵ်ႇထီးငမ်း မူးငမ်းပၼ် လုၵ်ႈလၢင်းလုၵ်ႈလၢၼ်လႄႈ ၼႃႈၵၢၼ် ဢုၵ်ႉၸႃႇပိၵ်ႉၸေး ၽူဝ်မေးၵေႃႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ဢမ်ႇတူၵ်းတၢင်းၶၢၼ်ၸႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ႁူပ်ႉထူပ်းၺႃး ၵျိူဝ်းၸႃးယဝ်ႉၼႆၵေႃႈ ဢမ်ႇတူၵ်းတၢင်းၶၢၼ်ၸႂ်ယၢပ်ႇၵိၼ်း။ ယိင်းၸၢႆး ပေႃးမေႃၵျၢင်ႉမေႃၵမ် မေႃၼပ်ႉယမ် မေႃၵူဝ်းၵႆႇ ပတိပတိ ပူႇၸေႃႇ ပွင်ႇၸႅင်ႈလႅင်း ၼႂ်းၵၢၼ်ပူႇၸေႃႇၵူဝ်းၵႆႇယဝ်ႉ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၸဵဝ်းလႆႈဢွင်ႇပွင်ႇဝႃႈ ႁႂ်ႈလႆႈၵူဝ်းၵႆႇတႆႈၵၼ်ၶႃႈ။ ဢဝ်ၸူၵ်ႈဢဝ်လၢပ်ႈ သူးတွင်းထိုင် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵူဝ်းၵႆႇ ၽႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 12 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် တီႈ 15 12 လွင်ႈ 10 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ 11 ၶမ်ႈ။ ဢၼ်ၼႆႉ သၢမ်ဝၼ်းၼႆႉ ၶႅမ်ႉၼႃႇ။ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ သွၵ်ႉၵျႃႇ ဝၼ်းသုၵ်း တီႈ 14 12 လွင်ႈ 9 ၶမ်ႈၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈဝၢၼ်ႈသၼ်ပူလိူၺ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ။ တၢင်ႇတီႈ တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇ ဝႆႉပၼ်ယဝ်ႉသတိၼေႃႈ။ မွင်ၵေႃႉၵေႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ် ဢဝ်တီႈပေႃႈၸေးလေးမႃး ႁႂ်ႈပေႃႈၸေးလေးၵျုၵ်ႉမုၼ်း ပဝ်ႇၵႃႇထႃႇပၼ် ဢမ်ႇၸႂ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႇၶျႃးတမ်း ဝိုတ်ႉဝိုဝ်ႈ ပိုတ်ႇလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပၢႆဢမ်ႇပေႃးတီႈႁဝ်းၵူဝ်ယမ် ၼပ်ႉယမ်ၵူဝ်းၵႆႇ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၽႂ်လႂ် ၸဝ်ႈလႂ် ပႃးလႂ် ၽူႈလႂ် ၵေႃႉလႂ် ၵူၼ်းလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵျိူဝ်းၸႃးၽိတ်ႈပၢင်း ၶွင်တႄႉတႄႉ မႃးၵူဝ်းၵႆႇ ပႆၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉ ပၢတ်ႈထၼႃႇတၢင်းယူႇလီ ႁူပ်ႉထူပ်းတၢင်းယူႇလီ ပၢတ်ႈထၼႃႇတၢင်းမၢၵ်ႈမီးၵေႃႈ လႆႈမၢၵ်ႈမီး ၸဵမ်ဢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပေႃးလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉ ဢွၼ်ႁူဝ်ထူဝ်ႈတၢင်းလူင်း ဢလၢင်းၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ တႃႇတီႈတေတႆႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၵေႃႈ ဝၼ်းလိူၼ် 12 လပ်း တေၵႂႃႇလပ်းသုတ်းသဵင်ႈ သၵ်ႉၵရဵတ်ႈပီတႆး ႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ် 12 ပဵၼ်လိူၼ်ၵူပ်း တေလႆႈလပ်းၵိၵ်ႉ လပ်း 15 ၶမ်ႈ ၺႃးၵျႃႇသပတေး ဝၼ်းၽတ်း တီႈ 20 12 လွင်ႈ 15 ၶမ်ႈၼၼ်ႉ တႆႈပႅတ်ႈၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2119 ၼီႈ ယဝ်ႉၵေႃႈ ဝၼ်းတေငဝ်ႈၶဝ်ႈၶိုၼ်းပီမႂ်ႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ဢၼ်ၼၼ်ႉ ၽူဝ်လႄႈမေးလႄႈ ၽူဝ်ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ၼႃႈႁိူၼ်းတႃယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး လုၵ်ႈလၢင်းၼၢင်းမေး တေလႆႈထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇၼႃႈ တေငဝ်ႈၶဝ်ႈၼႂ်းပီမႂ်ႇတႆး ၶႅမ်ႉလီၼႃႇၶႃႈ။ ၵၢၼ်လႅင်လၢႆႈ သၵ်ႉၵရဵတ်ႈပီတႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇၼႆၶႃႈ ၵႂႃႇပူႇၸေႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႈၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃဢေႃႈ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်း ထႆးမွၵ်ႇ ၸမ်ပေႇ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ပူႇၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းၼွၵ်ႈဝဵင်း တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈတွင်ႈထၢမ် ပေႃးၸႂ်ႈလႄႈ ပီမႃႉၶၢမ်ႇ ဝၼ်းမႃႉၶၢမ်ႇ မီးဝၼ်းႁၢင်ႈလၢႆလၢႆဢေႃႈ။ ၼႂ်းပီၵေႃးၸႃႉ 1387 ၶု ပီငူးဢွၼ်ႇ ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ ၼွင်ႇတႃႉၼႆ ၼွင်ႇတႃႉမႆႈၸႂ်ၸွမ်းၼႃႇ ၵွပ်ႈပိူဝ်ႈဝႃႈ ပေႃးႁဝ်းမႃးလၢတ်ႈပဵၼ်ၽႃႇသႃႇ တီႈပွင်ႇၸႂ်ငၢႆႈငၢႆႈ မႃႉၶၢမ်ႇၵေႃႈပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇၶႃႈ။ ၽွၼ်းလီလႄႈ ၽွၼ်းႁၢႆႉ မၼ်းတေမႃးၽႃႇပူပ်ႉၺႃးသႂ်ႇၵၼ် ၵမ်ႈၼမ်ၼမ်။ ၽူႈတီႈမီးဢၵုသူဝ်ႇၼမ်သေ ၵုသူဝ်ႇၽွၼ်းလီ ဢမ်ႇလွင်းသွမ်း ဢမ်ႇပွင်ၵၢၼ်လီၵုသူဝ်ႇ သႃႇသၼႃႇပဵၼ်ၼင်ႇႁိုဝ် ၽြႃးပဵၼ်ၼင်ႇႁိုဝ် ၵုင်ႇပေႃႈၵုင်ႇမႄႈပဵၼ်ၼင်ႇႁိုဝ် ပိူၼ်ႈပဵၼ်ၵူၼ်းၵေႃႈပဵၼ်ၵူၼ်း မိူၼ်ၼင်ႇပိူၼ်ႈမဵဝ်းလဵဝ်။ ၵၢၼ်လီၵွင်းမူးၵုသူဝ်ႇ ဢမ်ႇႁဵတ်းႁေပွၵ်ႈ ၸႃႉၸိူဝ်းၼႆႉ ၸိူဝ်းၸႃႉပဵၼ်ဢၵုသူဝ်ႇဢပျတ်ႈ တေမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ၼႂ်းၸၢတ်ႈၼႂ်းပၢၼ်ၵူၼ်း။ ၵႂၢမ်းတႆးႁဝ်းထိုင်ႁွင်ႉဝႃႈ မႃႉၶၢမ်ႇ ၵုသူဝ်ႇလႄႈ ဢၵုသူဝ်ႇ မၼ်းတေမႃးၽႃႇပူပ်ႉၺႃးတေႃႇၵၼ်သေလႄႈ ပေႃးၸိူင်ႉၼင်ႇၼၼ် ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်းယူႇတႃႇသေႇ ပွင်ၵၢၼ်လီယူႇတႃႇသေႇ မီးတၢင်းမဵတ်ႉတႃႇဢီးလူတေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်းယူႇတႃႇသေႇ ၸႃႉၸိူဝ်းၼႆႉၵေႃႈ ပိူၼ်ႈတေယူႇလွတ်ႈပူၼ်ႉၵႂႃႇလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းတႆးႁဝ်းထိုင်ႁွင်ႉဝႃႈ မႃႉၶၢမ်ႇ ၽႂ်တေၶၢမ်ႇၽႂ်လႆႈ ၵုသူဝ်ႇလႄႈ ဢၵုသူဝ်ႇ ၵုသူဝ်ႇတေၶၢမ်ႇဢၵုသူဝ်ႇလႆႈ ဢၵုသူဝ်ႇတေၶၢမ်ႇၵုသူဝ်ႇလႆႈၼႄႇ ၸိူင်ႉၼင်ႇၼႆၶႃႈ ပိူၼ်ႈထိုင်ႁွင်ႉဝႃႈ မႃႉၶၢမ်ႇ။ ပေႃးၸိူင်ႉၼင်ႇၼၼ် ၵၢမ်ႇၸတႃႇဝႃႇသၼႃႇ မွင်ၵေႃႉၵေႃႈ ပိူဝ်ႈဝႃႈ ၼႃႈတီႈ လူဝ်ႇလဵင်ႉလုၵ်ႈလဵင်ႉလၢင်း ၵႂႃႇတႃႈပႆတၢင်း ဢမ်ႇလႅတ်းဢမ်ႇသႅဝ်း တေၵႂႃႇၵၢၼ်ၵႂႃႇၵျွင်းၵေႃႈ ယူႇယၢၼ်ၵႆၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း လိူၼ်လပ်းမႃးၼႆၵေႃႈ ပိူၼ်ႈတေလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၽိတ်ႈပၢင်းပူႇၸေႃႇ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼင်ႇႁိုဝ်တေလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းပႃး တီႈႁဝ်းပူႇၸေႃႇတဵၼ်းမႃးၼၼ်ႉ တေလႆႈမႃးၸွမ်း ၼိုင်ႈထူင်ဢွၼ်ႇၼၼ်ႉ ပိူၼ်ႈတေလႄႇၵၼ်ဢၢပ်ႇပႅတ်ႈ ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ် 12 လိူၼ်ႁူၺ်ႇသုင်သုတ်း လိူၼ်ႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2119 ၼီႈ တေၵႂႃႇသုတ်းသဵင်ႈဝၼ်း ၵျႃႇသပတေး ဝၼ်းၽတ်း တီႈ 20 ၼႆႉၵေႃႈ ႁႂ်ႈလႆႈၵူဝ်းၵႂၢႆႇတႆႈပႅတ်ႈၵၼ်ၼေႃႈ။ ၵေႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၼ်ၼႆႉ ဢူၼ်ႈပိူဝ်ႉတဵမ်တဵမ် တေဝူၼ်ႉႁဵတ်းႁၢင်ႈသၢင်ႈပွင် တေဢုပ်ႇတေလၢတ်ႈ တေႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင်ႁႂ်ႈလီလီ သွၼ်ႇတွၵ်ႇၼပ်ႉတွၵ်ႇႁႂ်ႈလီလီၶႃႈ။ ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၵေႃႈ သတိလွင်ႈၽေးၶိူင်ႈၸၢၵ်ႈ ယူႇၸွမ်းၶိူင်ႈၸၢၵ်ႈ ၼႂ်းၼႃႈၵၢၼ်မၼ်းပဵၼ်ၵဵဝ်ႇလူၺ်ႈၶိူင်ႈၸၢၵ်ႈ မီးတၢင်းၽင်သတိပႃး ႁူပ်ႉထူပ်းၺႃးလိူၼ်လပ်းၵေႃႈ ၵူဝ်းၵႂၢႆႇတႆႇ 108 သေလႄႈ ၼင်ႇႁိုဝ် တၢၼ်ႇတေလႆႈလူႉႁၢႆတၢႆသဵင်ႈ ၵၢမ်ႇသုတ်းမုၼ်ပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ ၼင်ႇႁိုဝ် တၢၼ်ႇတေလႆႈၸဵပ်းဢေႇ ၼင်ႇႁိုဝ်တေဢမ်ႇတၼ်းလႆႈၸဵပ်း ဢမ်ႇတၼ်းလႆႈတူၵ်းတၢင်းလူႉတၢင်းသုမ်း မၼ်းတေပဵၼ်ပုၼ်ႈၽွၼ်းလီလိူၼ်လပ်း ၶိူဝ်းတႆးႁဝ်း ထိုင်လႄႇၵၼ်တႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ ၶေႃႈဢၼ်ၶေႃႈပိူဝ်ႉပႅတ်ႈၵၼ်လႄႈ ၼင်ႇႁိုဝ် ၽူဝ်မေးၵေႃႈ တေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်၊ ၼင်ႇႁိုဝ် ၽူဝ်မေးၸိူဝ်းၸႃႉ လႆႈၸႂ်ႉၸၢမ်ႇႁပ်ႉၶၢမ်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇယဝ်ႉ၊ ၼင်ႇႁိုဝ် တေလႆႈၸႂ်ႉၸၢမ်ႇၸေးၸိမ်ႇ ဢုၵ်ႉၸႃႇပိၵ်ႉၸေး ၽူဝ်မေးယူႇလူၺ်ႈၵၼ် တေႃႇပေႃးမီးလုၵ်ႈမီးလၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၵႂၢၼ်ႇၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈပဵၼ်ၸွင်ႈၽိုၵ်းထီးငမ်း မုင်းငမ်းပၼ်တူဝ်ၸဝ်ႈၵဝ်ႇ ဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ ဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁင်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼင်ႇႁိုဝ်တေလႆႈပိုတ်ႇၽုၺ်ႇသဵၼ်ႈတၢင်း တႃႇတီႈတေလႆႈမီးၶၢဝ်းတၢင်း ပွင်ၵၢၼ်လီၵွင်းမူးၵုသူဝ်ႇ လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂႃႇယဝ်ႉ ဝိၼ်ႇဝၢႆႇယူႇၼႂ်းလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉၶႃႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈ 14 15 16 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ပူႇၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၼႂ်းဝဵင်းၼႂ်းဝၢၼ်ႈ မီးႁဵတ်းတီႈၼေႃႈ ဢႃးၵူဝ်ယုၵ်ႉတူဝ်ယေႃး ဢႃးၵူဝ်ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၵႂႃႇပူႇၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ပူႇၸေႃႇတီႈမိူင်းပၢဝ်ႉၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ဝႃႈၸိူင်ႉၼႆ။ ဢေႃႈ ဝႃႈႁိုဝ်လုၵ်ႈ။ ဝၼ်းလီမိူဝ်ႈလႂ်ၶႃႈ ဝႃႈတေဢဝ်လူတ်ႉမႃးႁႃႁိူၼ်းၼေႃႈ။ ဢဝ်လၢႆလမ်းလႃႇ မႄႈလဵင်ႉ။ ယင်းၶႃႈၵေႃႈ။ ဢဝ်လၢႆလမ်း ဢဝ်လၢႆလမ်းၶႃႈ။ လမ်းၼိုင်ႈၵူၺ်းၶႃႈ။ ၵိူတ်ႇဝၼ်းသင်ၶႃႈလႃႇ။ ဢေႃႈ မၼ်းပဵၼ်ဝၼ်းဢသုၼ်းၼႆဢေႃႈ ဢသုၼ်း ၸိုဝ်ႈဢသုၼ်းၼႆၶႃႈ ၶိုၼ်းၸွမ်းဢဝ်ဝၼ်းသင်ၵေႃႈ။ လုၵ်ႈႁဝ်းၼႆႉၵေႃႈ ၽူဝ်ႁဝ်း။ ၸႂ်ႈၶႃႈၵေႃႈ။ လုၵ်ႈႁဝ်းၼႆႉၵေႃႈဝႃႈ ၽူဝ်ႁဝ်း။ လုၵ်ႈႁဝ်းၶႃႈ။ ဢေႃႈၶႃႈ ယူႇၵၼ်တၢင်းလႂ်လႃႇၼႆႉ။ ယူႇသႃရပီးဢေႃႈ။ သႃရပီးၼႆႉ။ ၵေႃႈ ထႅင်ႈႁႃပၵႄႈၼႆႉ တီႈၸိူင်ႉ ၼၼ်ႉၼႃႇ ၼၼ်ႉၼႃႇ ၸႃႇတိမိူင်းလႂ်လႃႇလုၵ်ႈ။ ယူႇသႃရပီးဢေႃႈ။ ၸႃႇတိမိူင်းလႂ်။ မိူင်းသူႈဢေႃႈ မိူင်းသူႈဢေႃႈ။ ပီႈၼွင်ႉမိူင်းသူႈၼေႃႈ တႆႈတဵၼ်းမႃးႁိုင်ယဝ်ႉၼႆ ၵေႃႈဝႃႈပႆႇလႆႈတႆႈ။ တႆႈတႃႇသေႇၶႃႈ။ မိူဝ်ႈလိူၼ် 12 မူၼ်းၼႆႉၵေႃႈတႆႈၶႃႈ။ ၵႂႃႇပူႇၸေႃႇတီႈလႂ်မႃးလႃႇ။ ဝဵင်းၵုမ်ၵၢမ်ဢေႃႈ။ ဢေႃႈ ဝဵင်းၵုမ်ၵၢမ်ၼေႃႈ။ ပေႃးၼင်ႇၼၼ်ၵေႃႈ ႁႂ်ႈဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 ၼႃႇ ဝၼ်းႁူဝ်ၶဝ်ႈၼႃႇ။ ဢေႃႈ ဝၼ်းသုၵ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 ဝၼ်းႁူဝ်ၶဝ်ႈ တႄႇ 8 မူင်းၶႂၢႆး ၵႂႃႇႁႃၵၢင်ဝၼ်းတဵင်ႈၼႆႉ လႆႈလီ။ မိူဝ်ႈႁိုဝ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းသွၵ်ႉၵျႃႇ။ ဢေႃႈၶႃႈ ၸူမ်းဢေႃႈၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်ၶႃႈ ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈတႄႉတႄႉၶႃႈ။ ဢေႃႈၶႃႈ။ ဢၼ်တႆႈတဵၼ်းမိူဝ်ႈလႂ်ၶႃႈၼၼ်ႉ။ ၵိူတ်ႇဝၼ်းသင်ၶႃႈ။ ဢၼ်တႄႉ တႆႈပေႃးပီမႂ်ႇတႆးၼႆႉဢေႃႈ။ ဢေႃႈ ပေႃးပီမႂ်ႇတႆးၵေႃႈ တႆႈ 8 ဝၼ်းတီႈ 20 တႆႈဢဝ်ဝၼ်းတီႈ 21 လုၵ်ႈ။ လိူၼ်လပ်းတႆႈ 8 လိူၼ်မႂ်ႇၶမ်ႈ တႆႈဢဝ်ၼေႃႈ။ ဢေႃႈ။ ၵူၺ်းၼႃႇ ပေႃးတေတႆႈဢဝ်ၸူၵ်ႈဢဝ်လၢပ်ႈၵေႃႈ ဝၼ်းတီႈ 14 15 ၼႆႉ ၶႅမ်ႉၼႃႇၼႃႇလုၵ်ႈၼႃႇ။ ဢေႃႈ 14 15 ၼႆႉၶႃႈၼေႃႈ။ ဢေႃႈၶႃႈ ပူႇၸေႃႇလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ၶႃႈ။ ဢေႃႈ ဝဵင်းၵုမ်ၵၢမ် ယူႇလႂ်လႃႇ ဝဵင်းၵဵင်းမႆႇၼႆႉ။ ယူႇတၢင်းသၼ်သၢႆးၼႆႉဢေႃႈ။ ဢေႃႈ ယူႇတၢင်းဢမ်ႇၽိူဝ်းသၼ်သၢႆးၼႆႉၶႃႈ။ ဢေႃႈ ပူႇၸေႃႇတႆႈမႃးႁိုင်ယဝ်ႉၼႆလုၵ်ႈ။ ဢေႃႈ မႃးႁိုင်ယဝ်ႉ သိုဝ်ႉမႃး ၵူၺ်းၵႃႈႁိုင်ယဝ်ႉၶႃႈ လႆႈ 6 ပီယဝ်ႉၶႃႈ။ လူဝ်ႇ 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 မိူဝ်ႈပႆႇလႆႈတႆႈ ပဵၼ်ၼင်ႇႁိုဝ်လႃႇ တၢင်းပဵၼ်ယူႇလုၵ်ႈ။ ဢေႃႈ တၢင်းယူႇၵေႃႈ ၶႅမ်ႉလႅပ်ႈ ၵူႈၸိူဝ်ႉၵူႈမဵဝ်းၶႃႈ မိူဝ်ႈလဵဝ်ၶႃႈ ပေႃႈတႄႉလႄႈၶႃႈ။ လီ လီ။ ၶႃႈဝႃႈ ၵူႈမဝ်းႁဵတ်းၵၢၼ်ၵေႃႈ ဝၼ်းပီမႂ်ႇတႆး မိူဝ်ႈလႂ်တႄႉၼႆၶႃႈ ဝၼ်းၼႆႉ တေလႆႈတႆႈ ပေႃးပီမႂ်ႇတႆးၼႆၶႃႈ ဝၼ်းၼႆႉ။ လီ လီ လီ။ ဢေႃႈ တႆႈ 8 20 ၼႃႇ ဝၼ်းတီႈ 20 လိူၼ် 12 လပ်း တႆႈ 8။ ဝၼ်းထီႉ 20 ဢေႃႈ ဝၼ်းထီႉ 20 ၼႆႉၶႃႈၼေႃႈ။ 4 20 တႆႈ 8 21 တႆႈဢဝ်ၼႃႇလုၵ်ႈၼႃႇ။ ဢေႃႈ ဝၼ်းထီႉ 21 ၼႆႉ ပဵၼ်ပီမႂ်ႇတႆးၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ လုၵ်ႈဝႃႈႁိုဝ်ၶႃႈဢေႃႈ။ ဢေႃႈၶႃႈ ၵႂႃႇပူႇၸေႃႇတဵၼ်း ပေႃႈၸေးလေးမႃး ဢၼ်လႆႈလိူၼ် 12 တွင်းၼႆႉ ဝၼ်းလႂ်ပဵၼ်ဝၼ်းထုၼ်းၶႃႈ။ ပေႃႈလဵင်ႉမႄႈလဵင်ႉႁဝ်း ၵိူတ်ႇဝၼ်းႁင်ၼၼ်ႉ။ ပေႃႈလဵင်ႉၵိူတ်ႇဝၼ်း ဝၼ်းဢႃးတိတ်ႉ ၶႃႈၵိူတ်ႇဝၼ်းသုၵ်းဢေႃႈ။ ဢိူဝ်ႈ တႆႈဝၼ်းထီႉ 14 လုၵ်ႈသွၵ်ႈၵျႃႇ ဝၼ်းသုၵ်းထီႉ 14 ဝၼ်းႁူဝ်ၶဝ်ႈ လိူၼ် 12 လွင်ႈ 9 ၶမ်ႈၼေႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢေႃႈၶႃႈ။ ၽုၵ်ႇၸေႃႇတီႈလႂ်မႃးလႃႇလုၵ်ႈ။ ၽုၵ်ႇၸေႃႇတီႈၸွမ်တွင်းၼႆႉၶႃႈဢေႃႈ။ တီႈၸွမ်တွင်း တီႈ မႄႈတိမ်ၶႃႈဢေႃႈ။ ဢေႃႈ လၢၼ်ႉသီတႃၽွၼ်း မႄႈတိမ်ၼေႃႈ။ ဢေႃႈၶႃႈ။ တႆႈမႃးႁိုင်ယဝ်ႉၼႃႇလုၵ်ႈ။ တႆႈမႃးႁိုင်ယဝ်ႉၶႃႈ ပေႃးၸဵတ်းလဵဝ်ၶႃႈ။ ဢိူဝ်ႈ မိူဝ်ႈပႆႇတႆႈပဵၼ်ၼင်ႇႁိုဝ်။ ဢေႃႈ လီၶိုၼ်ႈၶႃႈဢေႃႈ။ လီၶိုၼ်ႈၶႃႈ။ ဢိူဝ်ႈ တႆႈယဝ်ႉၵေႃႈလီၶိုၼ်ႈ။ ၶႃႈ ၸဝ်ႈၶႃႈ ဢၼ်တၢင်းမၢၵ်ႈတၢင်းမီးၵေႃႈ ပေႃးယူႇပေႃးၵိၼ်ၶႃႈဢေႃႈ။ ဢိူဝ်ႈ လီသေဢွၼ်တၢင်းသေၵဝ်ႇ လႆႈၵိၼ်လိူင်လူလိူင်ၵၼ်ယဝ်ႉၼေႃႈ။ ဢေႃႈ လႆႈၵိၼ်လိူင်လူလိူင်ယဝ်ႉၶႃႈ လုၵ်ႈၵေႃႈလၢတ်ႈငၢႆႈထွမ်ႇၵႂၢမ်းၸွမ်းၶႃႈဢေႃႈ။ ဢိူဝ်ႈ ၸူမ်းၼႃႇလုၵ်ႈၼႃႈ ၶတ်းၸႂ်ၵျိူဝ်းၸႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်လုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢိူဝ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ၶႂ်ႈထၢမ်ၶႃႈ ပဵၼ်ၵူၼ်းဝၢၼ်ႈၸၼ်ၶႃႈ။ ဢေႃႈ ၽုၵ်ႇၸေႃႇတဵၼ်းမႃးဝႆႉၶႃႈ တႆႈဝၼ်းလႂ်လီၶႃႈ။ ၽုၵ်ႇၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈ ဝဵင်းၵုင်းၵႂၢမ်းၶႃႈ။ ဢေႃႈ တႆႈဝၼ်းသွၵ်ႈၵျႃႇ ဝၼ်းသုၵ်းထီႉ 14 လႄႈ ဝၼ်းၸၼေႇ ဝၼ်းသဝ်ထီႉ 15 လႆႈလီလုၵ်ႈ။ ဢေႃႈၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢိတိပိ သေႃး ၽၵဝႃႇ ဢရဟံ သမ်ႇမႃႇသမ်ႇပုတ်ႉထေႃး ဝိဇ္ၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇ။ မမံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသတိ ၽယံ ဝႃႇ သမ်ႇပိတထံ ဝႃႇ လေႃးမႁင်ႇသေႃး ဝႃႇ သေႃး ပယိသတိ။ ၼေႃး ၸေႇမံ ဢၼုသရိယႃႇထ ဢထ ထမ်ႇမံ ဢၼုသရိယႃႇထ။ သေႃးၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼေႇယိၵေႃး ပသ်သတံ ဝေတိတပ်ႉပေႃး ဝိၺ်ႇၺုႁိတိ။ ထမ်ႇမံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသတိ ၽယံ ဝႃႇ သမ်ႇပိတထံ ဝႃႇ လေႃးမႁင်ႇသေႃး ဝႃႇ သေႃး ပယိသတိ။ ၼေႃး ၸေႇ ထမ်ႇမံ ဢၼုသရိယႃႇထ ဢထ သင်ႇၶံ ဢၼုသရိယႃႇထ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ယတိဢိတံ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼေႇယေႃး ဢၼုတ်ႉတရံ ပုၺ်ႇၺၶဵတ်ႉတံ လေႃးၵသ်သ။ သင်ႇၶံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသတိ ၽယံ ဝႃႇ သမ်ႇပိတထံ ဝႃႇ လေႃးမႁင်ႇသေႃး ဝႃႇ သေႃး ပယိသတိ။ တံ ၵိသ်သ ႁေႇတု တထႃႇၵတေႃး ႁိ ၽိၵ်ႉၶဝေႇ ဢရဟံ သမ်ႇမႃႇသမ်ႇပုတ်ႉထေႃး ဝီႇတရႃႇၵေႃး ဝီႇတတေႃးသေႃး ဝီႇတမေႃးႁေႃး ဢၽီႇရု ဢသမ်ႇၽီႇ ဢၼုသရႃႇသီႇ ဢပရႃႇယီႇတိ။ ဢိတမဝေႃးၸ ၽၵဝႃႇ ဢိတံ ဝတႃႇၼ သုၵတေႃး ဢထႃႇပရံ ဢေႇတတဝေႃးၸ သတ်ႉထႃႇ ဢရိၺ်ႇၺေႇ ရုၵ်ႉၶမူႇလေႇဝႃႇ သုၺ်ႇၺႃႇၵႃႇရေႇဝႃႇ ၽိၵ်ႉၶဝေႃး ဢၼုသရိယႃႇထ သမ်ႇပုတ်ႉထံ ၽယံ တုမႃႇၵ ၼေႃး သိယႃႇ။ ၼေႃး ၸေႇ ပုတ်ႉထံ သရိယႃႇထ လေႃးၵသေႇတံ ၼရႃႇသၽံ ဢထ ထမ်ႇမံ သရိယႃႇထ ၼိယႃႇၼိၵံ သုတေႇသိတံ။ ၼေႃး ၸေႇ ထမ်ႇမံ သရိယႃႇထ ၼိယႃႇၼိၵံ သုတေႇသိတံ ဢထ သင်ႇၶံ သရိယႃႇထ ပုၺ်ႇၺၶဵတ်ႉတံ ဢၼုတ်ႉတရံ။ ဢေႇဝံ ပုတ်ႉထံ သရၼ်ႇတႃႇၼံ ထမ်ႇမံ သင်ႇၶၼ်ႇၸ ၽိၵ်ႉၶဝေႃး ၽယံ ဝႃႇ သမ်ႇပိတထံ ဝႃႇ လေႃးမႁင်ႇသေႃး ၼ ႁေႇသတိ။ ထသၵ သုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ၸေႇမၼ်ႇတၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵူႈၸဝ်ႈၵူႈပႃးၶႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ႉၵေႃႇ ဢႃႇၵူဝ်ႇမႃႇ ပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီး ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ လၢႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ။ ၵူၺ်းၼႃႇ မိူဝ်ႈလဵဝ် ပိူၼ်ႈသုတ်ႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈဝႃႈ ပိူၼ်ႈယႃႉသႅင်ႇယႃႉႁိူၼ်း တေပုၵ်းသႅင်ႇပုၵ်းႁိူၼ်းမႂ်ႇ ၼႂ်းၽွင်းယၢမ်း 4-5 လိူၼ်ၼႆႉ။ ပေႃးၸိူင်ႉၼင်ႇၼၼ် ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ၽွင်းယၢမ်း 4-5 လိူၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈရူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တႆးဢဝ်ၸူၵ်ႈဢဝ်လၢပ်ႈ သွၵ်ႈၵျႃႇ ဝၼ်းသုၵ်း တီႈ 14 လိူၼ် 12 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် တီႈ 15 လိူၼ် 12 လွင်ႈ 10 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ပေႃးပဵၼ်ဝၼ်းႁူဝ်ၶဝ်ႈ သွၵ်ႈၵျႃႇ ဝၼ်းသုၵ်း တီႈ 14 ဝၼ်းမိူဝ်ႈၽုၵ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ တေတႆႈပႅတ်ႈၵၼ် ဝၼ်းသုတ်းသဵင်ႈ လႅင်လၢႆႈ သၵ်ႉၵရဵတ်ႈပီတႆး တေလႆႈတႆႈၵၼ် ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လပ်း ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 21 လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ။ ယႃႇပေလႆႈၵၢတ်ႇလႆႈၵျႃႇ 1 ပီမီးၼိုင်ႈပွၵ်ႈ လိူၼ်ႁူၺ်ႇသုင်သုတ်း လိူၼ်ႁူၺ်ႇလိုင်းသုတ်း ၶွင်ပီႈၼွင်ႉတႆးႁဝ်းၶႃႈ တေၵႂႃႇသုတ်းသဵင်ႈ ၵျႃႇသပတေး ဝၼ်းၽတ်း တီႈ 20 ၼႆႉၼေႃႈ။ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ။ ၼႂ်းၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၼေႃႈ ထိုင်လိူၼ်လပ်းမႃး ႁႂ်ႈလႆႈၵူဝ်းၵႂၢႆႇတႆႈပႅတ်ႈတႃႇသေႇ။ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ။ ၺႃးဝၼ်းၵျႃႇသပတေး ဝၼ်းၽတ်း ၵူၼ်းၵျႃႇသပတေး ဝၼ်းၽတ်းၼၼ်ႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလမ်သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်ၼမ်လိူင်ႇလႆႈ ဢၼ်ၼႆႉ လႄႇၵၼ်သုင်းသွင်ၸႂ်ႉ သီလႅင် သီပိူင် မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၵေႃႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ။ ၵူၺ်းၼႃႇဝႃႈ ၵျႃႇသပတေး ဝၼ်းၽတ်း တႃႇဝုၼ်းပုၼ်ႈၽွၼ်း ပိူၼ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ်ၼၼ်ႉ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတီႈသႅင်ႇဢၼ်ၼႆႉၶႃႈ သႅင်ႇလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵူႈပွၵ်ႈယဝ်ႉၼႆၵေႃႈ ပူၼ်ႉၵႂႃႇထႅင်ႈဢိတ်းလဵဝ် တီႈယူႇၽၢႆႇၶႂႃမိုဝ်း၊ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်ယူႇၽၢႆႇၶႂႃမိုဝ်း။ ၸိုဝ်ႈသႅင်ႇ ၸိုဝ်ႈလၢၼ်ႉ ပိူၼ်ႈဝႃႈ လၢၼ်ႉသႅင်ႇၾၢႆႉတွင်း မႂ်တွင်း တၢႆႉတွင်း ဢၼ်လဵဝ်ၵၼ်ၶႃႈ။ တီႈပိူၼ်ႈၶၢႆၶူဝ်းလဵင်းၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ။ တေၵႂႃႇပုၵ်ႉၸေႃႇမႃးဝႆႉ တႆႈဢဝ်ၸူၵ်ႈဢဝ်လၢပ်ႈၵၢင်ၶမ်ႈၶႃႈ။ တေတႆႈပႅတ်ႈၵၼ် ဝၼ်းလိူၼ် 12 လပ်း တႆႈဢဝ်ဝၼ်းပီမႂ်ႇတႆးဢေႃႈ။ လႆႈလီၼႃႇၶႃႈ။ ၸိူဝ်ႉၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၵၼ်ၶႃႈ။ ၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်းဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 14 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 လွင်ႈ 9 ၶမ်ႈၶႃႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်ႉၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈလႆႈ ၸိူဝ်ႉၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆး ၸိုင်ႈတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႉၸေႃႇၼႂ်းဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၶႃႈ တႆႈဝၼ်းလဵဝ်ၵၼ်ၶႃႈ 14 15 16 တႆႈလႆႈလီၼႃႇ။ ၵူၺ်းၼႃႇ ဢမ်ႇလီၵၢတ်ႈလီၵျႃႉၵေႃႈ လိူၼ် 12 လပ်းလႄႈ လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈပီတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၸႃႉဢမ်ႇလီတေၸႃႉ ႁဵတ်းသင်သၢင်ႈပွင်ၼၼ်ႉ မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇၼႆလႄႈ ဢမ်ႇလီတေၸႃႉ ဢၢပ်ႈလုၵ်ႈလၢင်း ႁဵၼ်းလိၵ်ႈႁဵၼ်းလၢႆး ဢမ်ႇလီတေၸႃႉ ၽုၺ်ႇပၢင်လိၵ်ႈပၢင်တြႃး ဢမ်ႇလီၵဵဝ်ႇၸႃႉတေၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်းလွင်ႈၵႃႉ ပၢၼ်ၵူၼ်းႁဝ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီ ပိင်ႇၺႃႇတေထိုင်ဢေႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈပႆႇမႃး ၽီၵိၼ်မူၶႃႈ ၸိူဝ်ႉၸႃႉတေဢဝ်မူတၢႆလဵင်ႉၽီ ၶႅမ်ႉလီၼႃႇၶႃႈ ဢမ်ႇလီသိုဝ်ႉမူပဵၼ် ပီႈၼွင်ႉႁဝ်းၶႃႈၼေႃႈ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅၵ်ႇၶႅမ်ႉလီၼႃႇ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇတႆႈၵၢင်ၼႂ်လႆႈ ၵၢင်ၶမ်ႈလီမဝ်ႇၵႃး ၵဵဝ်ႇၸႃးတႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူးၼႃႈၽြႃးပဵၼ်ၸဝ်ႈလႆႈလီဢေႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းဢႅၵ်ႇၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ထႅင်ႈ ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ပွင်ႇဝႃႈ ၶၢႆႉၶဝ်ႈၶူဝ်းၵုၼ်ႇ ၶူဝ်းၵုၼ်ႇဢၼ်လႂ် မၼ်းၵႆႉလႆႈၶၢႆ ဢဝ်တူင်ႉဢဝ်ၼိုင်ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇၵေႃႈၶႅမ်ႉၼႃႇ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ်ႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သီႇၶျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်တႃႇသေႇ ပၢႆဢမ်ႇပေႃး ဢလူဝ်းလူဝ်း ႁူပ်ႉထူပ်းသႂ်ႇ မႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ထႅင်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်ဢႃႇၼႃႇႁဝ်း ၼင်ႇႁိုဝ် တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင် ဢွၼ်ႁူဝ်ထူဝ်းတၢင်း ဢွၼ်ႁူဝ်ထူဝ်းတၢင်း ၵၢမ်ႇၸတႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း ၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢမ်ႇ မိူဝ်ႈၽုၵ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ တေႃႉဢဝ်ငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉလူတ်ႉလႃးၵႃးၶီႇၵၼ် ဢလူဝ်းလူဝ်း ၶႅမ်ႉၼႃႇ သိုဝ်ႉသတ်းလဵင်ႉၵေႃႈလီၼႃႇ ငိူင်ႉဝႄႈမူႇမဵဝ်းလဵဝ်ၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈၶႂ်ႈႁူပ်ႉၶႂ်ႈထူပ်း ၶႂ်ႈထိုၵ်းၶႂ်ႈၺႃး ၵဵဝ်ႇၸႃးပၢတ်ႈထၼႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၶိင်ႇၼႃႇလီ ၵွင်မွင်းယၢမ်းယဝ်ႉၼႆၵေႃႈ ၶႅၼ်းတေႃႈ ၵၢမ်ႇၸတႃႇဝႃႇသၼႃႇၼၼ်ႉ ၶႅၼ်းတေႃႈလႆႈႁူပ်ႉထူပ်းတၢင်းယူႇလီ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးမီးၵၢမ်ႇၸတႃႇဝႃႇသၼႃႇ တီႈႁိူဝ်ႈပိူင်သႂ် ၸႂ်ၼၼ်ႉ ႁႂ်ႈမီးတၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းထိုၵ်းၺႃး ၵဵဝ်ႇၸႃးပၢတ်ႈထၼႃႇ လွင်ႈလႂ်ၵေႃႈ ႁႂ်ႈဢွင်ႇပွင်ႇဝႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒႃ သုခီ ဘဝန္တု တေ။